မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းပုတ်ႉၶႃႈ။ ၼႂ်းတွၼ်ႈၼႆႉ တေႃႈၼေႃႈ ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ငဝ်းလၢႆးထႆးလႄႈ ၶႅမ်ႇပူဝ်းတီးယႃး ၼႆၶႃႈဢေႃႈ။ ပေႃးဝႃႈမႃးတူၺ်းငဝ်းလၢႆးတႄႉၵေႃႈ လႅပ်ႈတေၶႂ်ႈၵျၢမ်းမႃးတိၵ်းတိၵ်းယဝ်ႉ ၼႆၶႃႈၼႃႇ ပီႈၼွင်ႉႁဝ်း။ မိူဝ်ႈလဵဝ်ၼႆႉ တီႈမိူင်းထႆးၶႃႈၼေႃႈ ပိူၼ်ႈၵေႃႈၸတ်းႁဵတ်း ပၢင်ၶႅင်ႇလဵၼ်ႈႁႅင်း ဢၼ်ႁွင်ႉဝႃႈ သီးၵဵမ်း ၼႆၶႃႈၼႃႇ။ ၵေႃႈမီး ၵူၼ်းလဵၼ်ႈႁႅင်း ၼၵ်ႉၵီႇလႃးၶဝ် လၢႆတီႈလၢႆတၢင်း တူဝ်ႈတင်းလူၵ်ႈၶႃႈၼေႃႈ ပိူၼ်ႈၵေႃႈမႃးၶႅင်ႇမႃးႁၢင်ႈႁႅင်းၸိူင်ႉၼႆၼေႃႈ။ ၼႂ်းၼၼ်ႉၵေႃႈ ဢၼ်ပဵၼ်ၶႅမ်ႇပူဝ်းတီးယႃးၵေႃႈ မႃးမိူၼ်ၵၼ်ၼႆၶႃႈဢေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉၶႃႈၼႃႇ ပိုၼ်ၽၢဝ်ႇထွၼ်တူဝ်မူတ်းယဝ်ႉၼႆၶႃႈဢေႃႈ။ ၸိူဝ်းၶဝ်ၼၼ်ႉ တေပွၵ်ႈၶိုၼ်းမိူင်းယဝ်ႉႁဵတ်းၼႆၶႃႈ။ ယဝ်ႉၵေႃႈ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၼႂ်းဝၼ်းမိူဝ်ႈၼႆႉၵူၺ်းၼႆၶႃႈၼေႃႈ မၢၵ်ႇမႃးတူၵ်းတၢင်းၾင်ႇမိူင်းထႆး တူၵ်းၸမ်ႁူင်းယႃႁဵတ်းၼႆၶႃႈဝႃႈၼႆ။ ႁဵတ်းလႄႈၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်တွၼ်ႈဢုပ်ႇဢူဝ်းဝႃႈႁဵတ်းၸိူင်ႉၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ တေယွၼ်းဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းမိူဝ်ႈၼႆႉဢိတ်းၼိုင်ႈ ႁဵတ်းၸိူင်ႉၼႆၼေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 10 လိူၼ်ထူၼ်ႈ 12 ပီ 2025 ၶႃႈ ၶၢဝ်းယၢမ်းတွၼ်ႈၵၢင်ၼႂ်ၼႆႉၶႃႈၼႃႇ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ငဝ်းလၢႆးပၢင်တိုၵ်းပွတ်းတွၼ်ႈလႅၼ်လိၼ်ထႆး ၶႅမ်ႇပူဝ်းတီးယႃး ၼႆၼႆႉ ၶိင်ႇၶၢဝ်းယၢမ်း 8 မူင်းပၢႆ 40 မိၼိတ်ႉၼႆႉၼႆ ယင်းတိုၵ်ႉသိုပ်ႇပဵၼ်ၼႆၶႃႈဢေႃႈ။ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉၼႆၵေႃႈ လႆႈယိုဝ်းဢၼ်ပဵၼ် PM12 ၼႆႉ မႃးတူၵ်းႁိမ်းၸမ်ႁူင်းယႃ ၽၼူမ်တူင်ႇရၵ်ႉ ၸႄႈတွၼ်ႈသူႇရိၼ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆၵေႃႈ ႁိပ်ႇၼႅတ်ႈတေႃႉဢဝ်ၵူၼ်းပဵၼ်ၼႆၶႃႈၼႃႇ ၶၢႆႉၵႂႃႇယူႇတီႈလွတ်ႈၽေးယူႇၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၵူၼ်းပဵၼ်တီႈႁူင်းယႃႁႃႉ ယဝ်ႉၵေႃႈ ဢၼ်ပဵၼ်မေႃယႃၶဝ် ၵူၼ်းႁဵတ်းၵၢၼ်တီႈႁူင်းယႃဝႃႈသင်ဝႃႈၸိူင်ႉၼႆၶႃႈ။ မိူဝ်ႈလဵဝ်ၵေႃႈ ဢွၼ်ၵၼ်သွၼ်ႈယူႇတီႈလွတ်ႈၽေး ႁင်းၽႂ်ႁင်းမၼ်းၼႆၶႃႈဢေႃႈ။ ၶႅပ်းႁၢင်ႈတႄႉၵေႃႈ ပႆႇႁၼ်ဢွၵ်ႇမႃးၶႃႈၼႃႇ ၵွပ်ႈပိူဝ်ႈဝႃႈ မၼ်းတိုၵ်ႉပဵၼ်ၵႂႃႇမိူဝ်ႈၵႆႈဢွၼ်ႇဢိတ်းၼႆႉၵူၺ်းၼႆၶႃႈၼေႃႈ။ မိူဝ်ႈလဵဝ်ပိူၼ်ႈၵေႃႈ ဢွၼ်ၵၼ်လႅၼ်ႈ ဢွၼ်ၵၼ်သေႃႉႁႃတီႈလွတ်ႈၽေး ႁင်းၽႂ်ႁင်းမၼ်းဝႃႈႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၼေႃႈၶႃႈ။ ၶၢဝ်ႇငၢဝ်းတွၼ်ႈၼႆႉသမ်ႉၼႆ မိူဝ်ႈလဵဝ်ၼႆႉ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼႆႉ ထွၼ်တူဝ်ဢွၵ်ႇယဝ်ႉၼႆၶႃႈ။ မိူဝ်ႈတႄႇမၼ်းၼႆႉ ၶဝ်မႃးတီႈမိူင်းထႆး ပိူဝ်ႈတႃႇမႃးၶႅင်ႇလဵၼ်ႈႁႅင်း သီးၵဵမ်း ႁဵတ်းၸိူင်ႉၼႆၼေႃႈ။ ၸိူဝ်းၶဝ်ၼႆႉၵေႃႈ မႆႈၸႂ် ဢိင်ၼိူဝ်ငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ် တိူဝ်းႁႅင်းမႃး ႁဵတ်းၸိူင်ႉၼႆဢေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 10 လိူၼ်ထူၼ်ႈ 12 ပီ 2025 ၼႆႉၶႃႈၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ ဝၢႆးလင်သေ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉၶႃႈ ၶဝ်ၼႆႉၵေႃႈ မႃးၶဝ်ႈႁူမ်ႈပၢင်ၶႅင်ႇလဵၼ်ႈႁႅင်း သီးၵဵမ်း ပွၵ်ႈၵမ်းတီႈ 33 တီႈမိူင်းထႆး ပဵၼ်ၸဝ်ႈတႃႇၼသေၵေႃႈ ၸတ်းႁဵတ်းၼၼ်ႉ ႁဵတ်းၸိူင်ႉၼႆဢေႃႈ။ သေလႄႈ ဢၼ်ပဵၼ်ၵူၼ်းလဵၼ်ႈႁႅင်းၶႃႈၼေႃႈ ဢၼ်ထႆးၶဝ်ႁွင်ႉဝႃႈ ၼၵ်ႉၵီႇလႃးၼႆႉ 137 ၵေႃႉ ၶဝ်ၼႆႉၵေႃႈ လႆႈႁွတ်ႈထိုင်မႃး တီႈမိူင်းထႆးယဝ်ႉၼေႃႈ။ ပေႃးယဝ်ႉၵေႃႈ ဢၼ်ပဵၼ်ႁူဝ်ၼႃႈၸုမ်းလဵၼ်ႈႁႅင်းၼႆႉၵေႃႈ လႆႈၶဝ်ႈႁူမ်ႈပၢင်ၵုမ်သေၵေႃႈ ယိုၼ်ယၼ်ဝႃႈ တေၶဝ်ႈႁူမ်ႈၶႄႉၶဵင်ႇပၢင်လဵၼ်ႈႁႅင်း ၼႂ်းပွၵ်ႈၵမ်းၼႆႉၼႆၶႃႈ။ လိူဝ်သေၼၼ်ႉၼႆႉၵေႃႈ ယင်းသူင်ႇၵူၼ်းလဵၼ်ႈႁႅင်းၼႆႉ ၶဝ်ႈႁူမ်ႈပၢင်ပိုတ်ႇ မိူဝ်ႈဝၼ်းထီႉ 9 တီႈပူၼ်ႉမႃးယူႇ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းလႄႈ ၶၢဝ်းယၢမ်းသိုပ်ႇမႃးၶႃႈၼႃႇ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉၼႆႉၵေႃႈ လႆႈလၢတ်ႈၵႂႃႇတီႈၽူႈမီးပုၼ်ႈၽွၼ်း တၢင်းၾၢႆႇမိူင်းထႆးၼၼ်ႉၶႃႈၼႃႇၼေႃႈ ဝႃႈတၢင်းၾၢႆႇၶႅမ်ႇပူဝ်းတီးယႃးၼၼ်ႉ တေထွၼ်တူဝ်ဢွၵ်ႇတင်းသဵင်ႈတင်းမူတ်းယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းတီႈဢၼ်ၸိူဝ်းၶဝ်ထွၼ်တူဝ်တႄႉၵေႃႈ ဢိင်ၼိူဝ်ငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်ၼႆႉ တိူဝ်းႁၢဝ်ႈႁႅင်းလႄႈ တိူဝ်းၶဵင်ႈၶႅင်ၵၼ်မႃးယူႇတိၵ်းတိၵ်း ႁဵတ်းၸိူင်ႉၼႆႁႄလႄႈ ပေႃႈမႄႈပီႈၼွင်ႉၵူၼ်းလဵၼ်ႈႁႅင်း ဢၼ်မီးဝႆႉယူႇတီႈတၢင်းႁေႃတၢင်းႁိူၼ်းၼၼ်ႉၵေႃႈ မႆႈဢူၵ်းမႆႈၸႂ်လုၵ်ႈလၢၼ်ၽႂ်မၼ်း။ ၶဝ်ဝႃႈ ပေႃးဝႃႈမၼ်းႁၢဝ်ႈႁႅင်းမႃးတိၵ်းတိၵ်းၼႆ ၵမ်းမႃးဢမ်ႇၸၢင်ႈပွၵ်ႈႁိူၼ်းဢေႃႈ ၵမ်းမႃးသၢႆၵၢၼ်မိၼ်ဝႃႈ ႁိူဝ်းမိၼ်ဝႃႈ ဢမ်ႇၸၢင်ႈမိၼ်ႁႄၵေႃႈ ဢမ်ႇၸၢင်ႈပွၵ်ႈၶိုၼ်းႁိူၼ်းယဝ်ႉဢေႃႈ ၼႆႁႄလႄႈ ပေႃႈမႄႈပီႈၼွင်ႉၵေႃႈ ယုမ်ႇၵျွမ်ႇမူၼ်ႈသိူဝ်း မႆႈဢူၵ်းမႆႈၸႂ်ၸွမ်းလုၵ်ႈလၢၼ်ၽႂ်မၼ်း ႁဵတ်းၼႆၼၼ်ႉၼႃႇ။ ၵွပ်ႈႁဵတ်းၼၼ်လႄႈၼႆႉ ၶဝ်ၼႆႉၵေႃႈ လႆႈထွၼ်တူဝ်ယဝ်ႉၼႆ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈဢွၵ်ႇမႃးမိူဝ်ႈၼႆႉၵူၺ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သူတ်ႇဢွၵ်ႇဝႆႉၼႆၶႃႈဢေႃႈ။ ပေႃးဝႃႈမႃးတူၺ်းငဝ်းလၢႆးမိူဝ်ႈလဵဝ်တႄႉၵေႃႈ ၸိူင်ႉၼင်ႇဝႃႈၶႃႈၼႆႉ မၼ်းၵေႃႈၶႂ်ႈႁႅင်းဝႆႉၶႃႈၼႃႇ။ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇၼႆၵေႃႈ ႁဝ်းပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ ၵမ်းၼႆႉ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ တွင်ႈတၵ်ႉၵၼ်မႃးလႆႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ပီႈၼူၼ်းႁဝ်းၶႃႈ တႅမ်ႈမႃးၶႃႈၼေႃႈ လွၵ်ႉဝႆႉၶႃႈလႄႈ ၼွင်ႉသၢႆမွၵ်ႇႁွမ် ဝႃႈယႃႇပေႁႂ်ႈၶဝ်လူတ်ႇလႆႈၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းၸူမ်းတီႈပၼ်တၢင်းႁၼ်ထိုင်လႄႈ ၼႄႉၼမ်းမႃးၼႆၶႃႈၼေႃႈ တေၶတ်းၸႂ်လဵပ်ႈႁဵၼ်းတူၺ်း ႁဵတ်းၸိူင်ႉၼႆဢေႃႈ။ မႃးထႅင်ႈတၢင်းႁၼ်ထိုင်ထႅင်ႈဢၼ်ၼိုင်ႈၶႃႈ ပီႈသႅင်ႁၢၼ်ႁဝ်းတႅမ်ႈမႃးဝႃႈ ၸႂ်ႈယဝ်ႉၶႃႈ ယွၼ်ႉငဝ်းလၢႆးလွင်ႈႁႃၵိၼ်လဵင်ႉတွင်ႉလႄႈ ပဵၼ်မႃးလွင်ႈဢဝ်ၸၢဝ်းၶိူဝ်းပိူၼ်ႈယဝ်ႉ တီႈတႄႉမၼ်းမၢင်ၵေႃႉၵေႃႈ ဢမ်ႇၶႂ်ႈႁဵတ်း ၵူၺ်းၵႃႈဢမ်ႇမီးၵၢၼ်တႃႇႁႃလဵင်ႉတွင်ႉလႄႈ ပဵၼ်ၵႂႃႇၼႆၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပီႈႁဝ်းတႅမ်ႈမႃး ၵူၼ်းမီးဢမ်ႇၼၢတ်ႈၵေႃႈ ယွၼ်းၵူၼ်းဝၢၼ်ႈၼင်ႇၵၼ်ၵေႃႈ ၵဵပ်းၼႆႉဢမ်ႇလီပဵၼ်ၶႃႈၼႆၼေႃႈ။ ဢၼ်ၼႆႉၵေႃႈပၼ်တၢင်းႁၼ်ထိုင်မႃးတီႈပၢင်လွင်းၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၵေႃႈၼၵ်းၸႂ်ၼၼ်ႉၶႃႈၼႃႇၼေႃႈ။ ဢေႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပီႈႁဝ်းၶႃႈတႅမ်ႈမႃး ပေႃးပဵၼ်ၵူၼ်းတၢင်ႇၵေႃႉတႄႉ လႃႇယဝ်ႉဢိူဝ်ႈၼႆ ၼႆဝႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပၼ်တၢင်းႁၼ်ထိုင်မႃးတီႈ မီးၵူၼ်းၵေႃႉၼိုင်ႈ လၵ်ႉလူတ်ႇဢဝ်ၶလိပ်ႉၵႂႃႇၼႆၶႃႈၼေႃႈ။ ၼၼ်ႉယဝ်ႉၶႃႈၼေႃႈ မၢၵ်ႇႁူဝ်ၸႂ်ၶဝ်ႁဵတ်းလူၺ်ႈသင်ၵေႃႈဢမ်ႇႁူႉယဝ်ႉၼႆၶႃႈၼေႃႈ ၵေႃႈလီဢၢမ်းတႄႉတႄႉၼႆၶႃႈၼႃႇ။ ဢၼ်ပဵၼ်ၶေႃႈၵႂၢမ်းၵေႃႈသူင်ႇပၼ်ၵႂႃႇယဝ်ႉ တီႈၼႂ်းၶွမ်းမႅၼ်ႉၵေႃႈတႅမ်ႈၵႂႃႇ ပဵၼ်လၢႆပွၵ်ႈလၢႆၵမ်းၶႃႈၼေႃႈ။ တႄႉတႄႉမၼ်းၼႆၶႃႈ သၢႆမွၵ်ႇႁွမ်ၼႆၶႃႈ ပွၵ်ႈထီႉၼိုင်ႈၶႃႈၼေႃႈ ပွၵ်ႈထီႉၼိုင်ႈ သူင်ႇၶေႃႈၵႂၢမ်းၵႂႃႇ ဢမ်ႇတၵ်ႉသဵင်၊ ပွၵ်ႈထီႉသွင် သူင်ႇၶွမ်းမႅၼ်ႉၵႂႃႇ ဢမ်ႇတၵ်ႉသဵင်၊ ပွၵ်ႈထီႉသၢမ် ဢၼ်တီႈၶႃႈသူင်ႇၵႂႃႇၸူးၼႆႉ ပဵၼ်သီႇႁႃႈႁူၵ်းပွၵ်ႈယဝ်ႉၼႆၶႃႈၼေႃႈ။ ၵေႃႈဢမ်ႇသူၼ်ၸႂ် ဢမ်ႇၵိုတ်းႁဵတ်းၼႆ လီဢၢမ်းၼႃႇၼႆၶႃႈၼေႃႈ။ ၶႃႈၵေႃႈဢမ်ႇထၢင်ႇ ယဝ်ႉၵေႃႈ ဢမ်ႇတွၼ်ႉဝူၼ်ႉမႅၼ်ႈၶႃႈၼႃႇဝႃႈ ၼႂ်းတူင်ႇဝူင်းႁဝ်းၶႃႈၼႆႉ မီးၵူၼ်းၸိူင်ႉၼႆႁေၼႆၼေႃႈ။ ၼၼ်ႉယဝ်ႉၼေႃႈ ယိၼ်းၸူမ်းၶႃႈ တီႈပၼ်တၢင်းႁၼ်ထိုင်မႃးၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပဵၼ်လွၼ်ႉမွၼ်းၵႂၢမ်းဢၼ်မီးႁႅင်းၸႂ်တႄႉၶႃႈၼႆၼေႃႈ။ ၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပီႈလႃႇဝီႇႁဝ်းၶႃႈ တႅမ်ႈမႃးပဵၼ်တွၼ်ႈသွၼ်ဢၼ်ၼိုင်ႈတႄႉၵေႃႈ ပဵၼ်တွၼ်ႈသွၼ်ဢၼ်ၼိုင်ႈတႄႉၵေႃႈ တႄႉၶႃႈဢေႃႈ။ မဵဝ်းၼႆႉ ဢမ်ႇလၢမ်းလႆႈၸႂ်သတ်း ဢမ်ႇလတ်းလႆႈၸႂ်ၵူၼ်း ဢမ်ႇလၢမ်းလႆႈၸႂ်မႄႈႁိူၼ်းလူၼ်း တေႁၢင်ႉဝၼ်းလႂ် ဢၼ်ဝႃႈၼၼ်ႉ ၶႂ်ႈမႅၼ်ႈမဵဝ်းမၼ်းဝႆႉယဝ်ႉၼႆၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈၼၢင်းမႄႈဝၢၼ်ႈၼေႃႈ။ ၼၼ်ႉယဝ်ႉ ဢူဝ်း မၢင်ပွၵ်ႈၼႆႉ ၵၢၼ်တီႈႁဝ်းၶႃႈ သတိဝီႇရိယယူႇတႃႇသေႇၼႆႉ ပဵၼ်လွင်ႈလီတႄႉၼႆၶႃႈၼေႃႈ။ မၼ်းႁၼ်ၼႃႈဢမ်ႇႁၼ်ၸႂ်ၼႆၶႃႈၼႃႇ။ ဢမ်ႇထၢင်ႇဝႃႈတေႁဵတ်းလႆႈၸိူင်ႉၼၼ်ၼႆၶႃႈၼေႃႈ။ ဢၼ်ၼႆႉယူႇၵၼ်မႃး ပဵၼ်ၶၢဝ်းတၢင်း 10 ပီပၢႆယဝ်ႉၼႆၶႃႈၼၼ်ႉၼႃႇ။ သမ်ႉဝႃႈလွမ်လၵ်ႉဢဝ်ငိုၼ်းပေႃႈလဵင်ႉမႄႈလဵင်ႉ ႁဵတ်းၼႆဝႃႈၼႆၼႃႇ။ လၵ်ႉဢဝ် မၢင်ပွၵ်ႈၵေႃႈၶမ်း မၢင်ပွၵ်ႈၵေႃႈငိုၼ်း ႁဵတ်းၸိူင်ႉၼႆ။ ဢၼ်လႆႈၵႂႃႇႁူမ်ႈႁူမ်ႈၵေႃႈ ဢဝ်ၼပ်ႉဢၢၼ်ႇႁူဝ်သႅၼ်မၼ်း ႁဵတ်းၸိူင်ႉၼႆၼေႃႈ။ မႃးထႅင်ႈၶႃႈ တုမ်ႉတိူဝ်ႉပႃးၵူၼ်းႁဵတ်းၵၢၼ် သိုဝ်ႈသိုဝ်ႈယူဝ်းယူဝ်း ပႃးထႅင်ႈမႅၼ်ႈ။ ဢၼ်ဝႃႈပႃၼဝ်ႈတူဝ်ၼိုင်ႈ ၼဝ်ႈတၢင်းသႃႇ ဢၼ်ဝႃႈၼႆႉ မၼ်းမႅၼ်ႈတႄႉၼႃႇ။ မိူဝ်ႈၵွၼ်ႇတႄႉ ၶႃႈဢမ်ႇပေႃးသူၼ်ၸႂ်ၵႃႈႁိုဝ် ၶေႃႈၵႂၢမ်းဢၼ်ၼႆႉၼႆၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉ ႁၼ်တႂ်ႈၼႃႈတႂ်ႈတႃယဝ်ႉ ႁဵတ်းၸိူင်ႉၼႆၼႃႇ။ မိူၼ်ၸိူင်ႉၼင်ႇတီႈမိူင်းဢမေႇရိၵႃးၼႆႉၶႃႈၼေႃႈ မီးၵူၼ်းၸၢႆးၵေႃႉၼိုင်ႈ ပဵၼ်ၸၢဝ်းဢႃႇၾၵၼ်ႇၼၼ်ႉၶႃႈၼႃႇ ၵႂႃႇယိုဝ်းၾၢႆႁူမ်ႇလူမ်ႈၼႆ မၼ်းၸၢႆးၵေႃႉလဵဝ်ၵူၺ်းၼႃႇ ၵႂႃႇႁဵတ်းၼႆႉ မိူဝ်ႈလဵဝ်ဢဝ်ၵူၼ်းယၢပ်ႇၸွမ်းၼႆႉ ဢူဝ်း ပဵၼ်တင်းၼမ်တင်းလၢႆဢႃႇၶႃႈၼႄႇ။ မိူၼ်ၸိူင်ႉ 19 မိူင်းၼႆႉၵေႃႈ မိူဝ်ႈလဵဝ်ၵေႃႈ ၺႃးဢၼ်ပိူၼ်ႈႁဵတ်းႁၢမ်ႈဝႆႉ လွင်ႈယိုၼ်ႈ လွင်ႈဝတ်း လွင်ႈဝႆႉႁၢင်ႈ ၸိူင်ႉၼႆမူတ်းႁႂ်ႈၼႆႉၼေႃႈ။ တိူဝ်ႉမူတ်းႁႂ်ႈၼႆႉ ယဝ်ႉၵေႃႈ ၵူၼ်းၼႆႉ မီးပဵၼ်လၢႆမိုၼ်ႇ ပဵၼ်ၵႃႈႁိုဝ်ၼႃႇ တိူဝ်ႉၶိူၵ်ႈၵႂႃႇသဵင်ႈမူတ်းႁႂ်ႈၼႆႉၼႄႇ။ ၼၼ်ႉယဝ်ႉဝႃႈ ၸိုဝ်ႈသဵင်ဢၼ်ဝႃႈၼႆႉ လမ်ႇလွင်ႈၼႃႇၶႃႈၼႃႇ။ ပေႃးဝႃႈၵူၼ်းပၢႆႈၽေးၼႆႉၵေႃႈ ၵွင်ႈၵေႃႈ မၼ်းပႃးၵၼ်မူတ်းႁႂ်ႈၼႆႉ။ ဢၼ်တႄႉမၼ်းၼႆႉ ၵူၼ်းပၢႆႈၽေးၼေႃႈ ႁႅင်းၵၢၼ်ဝႃႈသင်ဝႃႈၼႆ မၢင်ၵေႃႉပိူၼ်ႈၶတ်းၸႂ်ႁဵတ်းၵၢၼ်ၼေႃႈ ပဵၼ်ၵူၼ်းလီ ႁႃၸဝ်ႉၵိၼ်ၶမ်ႈၼႆ တင်းၼမ်ဢႃႇ။ ၵူၺ်းၼႃႇဝႃႈ မၼ်းၵေႃႈမီးၵူၼ်းယူႇလၢႆၵေႃႉလႄႈ တီႈဢၼ်ၵႂႃႇႁဵတ်း ဢမ်ႇလီဢမ်ႇလၵ်းလႄႈ ၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵႂၢမ်းထုင်းတႆးမီးဝႆႉဝႃႈ ဢမ်ႇလၢမ်းလႆႈၸႂ်သတ်း ဢမ်ႇလတ်းလႆႈၸႂ်ၵူၼ်း ဢၼ်ဝႃႈၼၼ်ႉၶႃႈယဝ်ႉၼႆၼေႃႈ။ ၼၼ်ႉယဝ်ႉၼေႃႈ ဢူဝ်း လီၵူဝ်ၼႃႇ ၼမ်ႉၸႂ်ၵူၼ်း ဢၼ်ဝႃႈၼႆၼေႃႈ ပေႃးပဵၼ်ၵူၼ်းတီႈဢမ်ႇလီၼႆ ၵွပ်ႈၼၼ်လႄႈ ၵူၼ်းႁဝ်းတီႈႁဝ်းၵိူတ်ႇမႃး ၺႃးပေႃႈမႄႈလီ ပီႈၼွင်ႉလီ ၵေႃႉၵူႈလီ လုၵ်ႈလၢင်းလီၼႆ ၵုသူဝ်ႇယႂ်ႇၼႃႇၼႃႇ။ ၵွပ်ႈၼၼ်လႄႈ ၽႂ်လႂ်တီႈမီးလီ ၸိူဝ်းဢၼ်ဝႃႈမႃးၼႆႉၵေႃႈ ႁၼ်ၵႃႈၶၼ်မၼ်းယဝ်ႉၵေႃႈ ၽူမ်ႇၸႂ်လႃႈၼႆၼေႃႈ။ ပေႃးဝႃႈၺႃးၵူၼ်းတီႈၼမ်ႉၸႂ်ဢမ်ႇလီၼႆ ဢူဝ်း မၼ်းလၢတ်ႈယၢပ်ႇၼႃႇၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁဝ်းၶႃႈယူႇမိူင်းတူၼ်ၼႆႉၵေႃႈ ႁဝ်းၶႃႈၺႃးလႅၼ်တီႈတႆးႁဝ်းၼင်ႇၵၼ် လႅၼ်ၵိၼ်ၶႃႈၼႆၼေႃႈ။ ဢေႃႈ ဝႃႈၼၼ်ၼေႃႈ။ ၼၼ်ႉယဝ်ႉ မၼ်း မိူဝ်ႈလဵဝ်ၼႆႉၼႃႇ ၸိူင်ႉၼင်ႇဝႃႈၶႃႈ ႁၼ်ၼႃႈဢမ်ႇႁၼ်ၸႂ်ၼႆ ဢူဝ်း မၼ်းလီၵူဝ်ၼႃႇ မၢင်ပွၵ်ႈမၢင်လႂ်ၼႆႉ ႁဝ်းႁၼ်ၼိူဝ်ဢွၼ်ႇလၢႆးၼႆႉၶႃႈၼႃႇ။ ပဵၼ်မဵဝ်းၼိုင်ႈၼေႃႈ။ မေႃလၢတ်ႈမေႃၸႃ လႅပ်ႈပဵၼ်ၵူၼ်း ၸႂ်လီ မီးၼမ်ႉၸႂ် ၸွႆႈထႅမ်ၵၼ် ႁဵတ်းၸိူင်ႉၼႆဢႃႈ။ ၵူၺ်းၵႃႈ မၢင်ပွၵ်ႈမၢင်လႂ် လိုၵ်ႉလိုၵ်ႉၵေႃႈ သမ်ႉမေႃလႅၼ် ႁဵတ်းၼႆၵေႃႈ သမ်ႉမီးၼႆၶႃႈၼေႃႈ။ ၵွပ်ႈၼၼ်လႄႈ သတိၼမ်ၼမ်ၼႆၶႃႈ။ ၵူၼ်းတီႈဢၼ်ပိူၼ်ႈၸႂ်လီ မီးၼမ်ႉၸႂ် မီးမဵတ်ႉတႃႇတႄႉ မၼ်းၵေႃႈတေမီးယူႇၼေႃႈ။ ၵူၺ်းၵႃႈဝႃႈ ၵူၼ်းမၢင်ၵေႃႉ တီႈဢၼ်မေႃလႅၼ်ဝႆႉယူႇၼႆၵေႃႈ သမ်ႉမီးၼႆၶႃႈၼေႃႈ။ ၾၢင်ႉဝႆႉၼႆႉ လီလိူဝ်သေပိူၼ်ႈယဝ်ႉၼႆၶႃႈ။ ႁဝ်းၵေႃႈဢမ်ႇၶဝ်ႈၸႂ်တႄႉၼေႃႈ။ ၵူၺ်းၵႃႈ ၵူၼ်းႁဝ်းမၼ်းဝူၼ်ႉဢမ်ႇမိူၼ်ၵၼ်ၼေႃႈ။ မၢင်ၵေႃႉၼႆႉ ၶဝ်လႅၼ်ပိူၼ်ႈ ၶဝ်ႁၢင်ႈပိူၼ်ႈ ၶဝ်ၵျေႃႇႁႃႉ ႁဝ်းၵေႃႈဢမ်ႇႁူႉၼႃႇ။ မၢင်ၵေႃႉၵေႃႈဝႃႈ ပေႃးႁဵတ်းသိုဝ်ႈသိုဝ်ႈယူဝ်းယူဝ်းၼႆ မၼ်းမီးၵေႃႉၶႃႈၼႃႇ ၶဝ်ယၢမ်ႈမႃးပၼ်တၢင်းႁၼ်ထိုင်ၼေႃႈ။ ၶဝ်မႃးပၼ်တၢင်းႁၼ်ထိုင်ဝႃႈ ၵူၼ်းတီႈဢၼ်ၶဝ်ၸႂ်ႉလွၵ်းလၢႆးလိင်ႉလႅၼ်ၼၼ်ႉ တႄႉတႄႉမၼ်းၼႆႉ မၼ်းပဵၼ်ယွၼ်ႉပိူဝ်ႈဝႃႈ ၶဝ်ဝူၼ်ႉဝႃႈ ပေႃးၸႂ်ႉလၢႆးသိုဝ်ႈယူဝ်းၼႆ မၼ်းၼၢၼ်းလႆႈၵိၼ်ၼႆဝႃႇ၊ ပေႃးၸႂ်ႉလွၵ်းလၢႆးလိင်ႉလႅၼ်ၼႆ မၼ်းလႆႈငိုၼ်းၼမ် ၼႆဝႃႇ၊ ၶဝ်ဝႃႈၸိူင်ႉၼႆဝႃႇ။ ၵူၺ်းၵႃႈ ၶႃႈဝူၼ်ႉဝႃႈ ပေႃးၶဝ်ဝူၼ်ႉၸိူင်ႉၼႆၼႆ ၶဝ်ဝူၼ်ႉၽိတ်းၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ဢမ်ႇဝႃႈႁဝ်းၶႃႈတေႁဵတ်းၵၢၼ်ဢီႈသင်ၵေႃႈယဝ်ႉၼေႃႈ၊ ပေႃးဝႃႈႁဝ်းၶႃႈသိုဝ်ႈသိုဝ်ႈယူဝ်းယူဝ်း ႁဵတ်းဢၼ်တႄႉဢၼ်တိူဝ်ႉ ဢၼ်ထုၵ်ႇမႅၼ်ႈမၢႆမီႈ ထုၵ်ႇမႅၼ်ႈသိၼ်ထမ်းၼႆ မၼ်းၵေႃႈယိုၼ်းယၢဝ်းၼၼ်ႉၶႃႈၼႃႇ။ ၸွင်ႇမႅၼ်ႈႁႃႉ။ ၵူၼ်းတီႈဢၼ်ႁဵတ်းဢမ်ႇသိုဝ်ႈဢမ်ႇယူဝ်းၼႆ မၼ်းၵေႃႈဢမ်ႇလႆႈၵိၼ်ႁိုင်ၼႃႇၼေႃႈ၊ မၼ်းတေလႆႈၼမ်ယူႇပွၵ်ႈလဵဝ်ၵၼ်ၼၼ်ႉၵူၺ်းၼႆၶႃႈၼေႃႈ။ မၼ်းၵေႃႈဢမ်ႇယိုၼ်းယၢဝ်းလႆႈႁႃႉၼႆ။ တူၺ်းၶႃႈလူး ဢၼ်ၵူၼ်းၸိုဝ်ႈယႂ်ႇ ဢၼ်ၶဝ်ၺႃးၺွပ်းၺႃးႁၢင်ႈ ႁဵတ်းၸိူင်ႉၼႆၼႆႉ လိုၼ်းသုတ်းၶဝ်ၵေႃႈဢမ်ႇလွတ်ႈၶႃႈၼေႃႈ၊ လိုၼ်းသုတ်းၵေႃႈၺႃးၺွပ်း ႁဵတ်းၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ၊ ၶႅပ်းၵၢင်ၸႂ် ၶႅပ်းၵၢင်ၸႂ် ဢၼ်လႂ်ဝႃႈငၢႆႈတႄႉၼေႃႈ။ ၶႅပ်းၵၢင် ဢေႃႈ ၶႅပ်းၵၢင်ၸႂ် ၶႅပ်းၵၢင်ၸႂ်ၼႆၼေႃႈ။ ဢေႃႈၶႃႈ မႃးထႅင်ႈၶႃႈ၊ ပီႈႁဝ်းၶႃႈ တႅမ်ႈမႃး ဢမ်ႇႁၼ်ၸွမ်းၶႃႈ၊ မႃးယူႇမိူင်းပိူၼ်ႈၵေႃႈ ၵႃႈၸႂ်ႉၸၢႆႇမၼ်းၼမ်ၼႃႇၶႃႈ။ ဢေႃႈ မႅၼ်ႈတႄႉ။ ႁဵတ်းသင်ၼႆ တွၼ်ႈၼႆႉ ႁဝ်းဢုပ်ႇၵၼ်ၼမ်ဢိတ်းၼေႃႈ။ မၢင်ပွၵ်ႈမၢင်လႂ်ၼႆႉ ၵူၼ်းတီႈဢၼ်ပိူၼ်ႈယူႇတီႈၼႂ်းဝၢၼ်ႈ ဢမ်ႇၼၼ်ၵေႃႈ ယူႇတီႈႁိူၼ်းၼႆႉ ပိူၼ်ႈၵေႃႈတေထၢင်ႇယႂ်ႇ ၵူၼ်းၵႂႃႇႁဵတ်းၵၢၼ်ၼွၵ်ႈမိူင်းႁႃႉ ႁိုဝ်ၵေႃႈဢမ်ႇႁူႉယဝ်ႉၼႆၶႃႈၼေႃႈ။ ဢၼ်တႄႉမၼ်းၼႆႉ ၼႂ်းထႃႇၼတီႈႁဝ်းၵေႃႈပဵၼ်ၵူၼ်းယၢၼ်မိူင်းမိူၼ်ၵၼ်ၼႆ တေၶႂ်ႈယွၼ်းလၢတ်ႈၼေႃႈ။ မိူၼ်ၸိူင်ႉဝႃႈ ၶဝ်ၵႂႃႇႁဵတ်းၵၢၼ်ၼၼ်ႉ ၶဝ်မီးၵၢၼ် ၶဝ်မီးငိုၼ်း ၶဝ်ပဵၼ်ၵူၼ်းမီးငိုၼ်းယူႇႁဵတ်းၼႆ။ ဢၼ်တႄႉမၼ်းၼႆႉ ၽဝၸၢတ်ႈပၢၼ် ႁႅင်းၵၢၼ်တီႈမႃးႁဵတ်းၵၢၼ်မိူင်းထႆးၼေႃႈ ႁဝ်းဝႃႈလႆႈငိုၼ်းလိူၼ် 10,000 ၼႆၶႃႈလႄႈၼေႃႈ။ ၵႃႈႁွင်ႈၼႆႉ 3,000၊ ၵႃႈၵိၼ်ၼႆႉ 3,000၊ ၵႃႈလူတ်ႉ ၵႃႈလႃး ၵႃႈၸႂ်ႉၸၢႆႇထႅင်ႈ မွၵ်ႈ 2,000 ၼႆႉ 6,000 8,000 ယဝ်ႉ ၸွင်ႇမႅၼ်ႈၶႃႈ။ ၵမ်းၼႆႉ ၵႃႈၼႅတ်ႉ ၵႃႈၾူၼ်းႁၢင်ႈ ၼိုင်ႈလိူၼ်ၵေႃႈ မၢင်ၵေႃႉၼႆႉ လႆႈၵဵပ်း 1,000 2,000 ၵေႃႈ သွၼ်ႇဝႃႈၵဵပ်းလႆႈငိုၼ်းယဝ်ႉ ႁဵတ်းၼႆၼေႃႈ ၸွင်ႇမႅၼ်ႈၶႃႈၼႆ ပီႈၼွင်ႉႁႅင်းၵၢၼ်ႁဝ်း ၼၼ်ႉယဝ်ႉ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မၢင်ၵေႃႉၶႃႈၼေႃႈ ၵေႃႈတေထၢင်ႇယႂ်ႇထႅင်ႈ ၵူၼ်းတီႈပိူၼ်ႈၵႂႃႇႁဵတ်းၵၢၼ်ၼွၵ်ႈမိူင်း မိူၼ်ၸိူင်ႉတူဝ်ယၢင်ႇၼေႃႈ မိူင်းဢမေႇရိၵႃႇႁဝ်း ၸိူင်ႉၼႆ ပိူၼ်ႈၵေႃႈမီးငိုၼ်းယူႇၼႆ။ ဢၼ်ၼႆႉၵေႃႈ တေယွၼ်းလၢတ်ႈၼႄဝႃႈ မၼ်းၵေႃႈမိူၼ်ၵၼ်ၼၼ်ႉယဝ်ႉၶႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ၵူၼ်းတီႈႁဵတ်းၵၢၼ်တီႈမိူင်းၼႆႉၼေႃႈ တီႈမိူင်းဢမေႇရိၵႃႇၼႆႉၼႆ ၼင်ႇမၢင်ၵေႃႉ ပိူၼ်ႈတေလႆႈငိုၼ်းလိူၼ် 60,000 75,000 ႁဵတ်းၼႆၼေႃႈ။ ႁဝ်းယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၼႆ ၵႃႈႁွင်ႈဝႆႉႁႃႉၼႃႇ မၼ်းၵေႃႈသမ်ႉပေႃးပဵၼ်ၵႂႃႇ 40,000-50,000 ယဝ်ႉ။ ဢၼ်ၼႆႉပဵၼ်လွင်ႈတႄႉၼႃႇ။ ၵႃႈႁွင်ႈၵေႃႈ မၼ်းပိူၼ်ႈဝႃႈၸိူင်ႉႁိုဝ်ဢႃႈ ၼမ်ႉယႂ်ႇၵေႃႈႁိူဝ်းသုင်ၼေႃႈ ငိုၼ်းလႆႈၼမ်ၸႂ်ႈတႄႉ တႄႇဝႃႈ ၵႃႈၸႂ်ႉၸၢႆႇမၼ်းၵေႃႈသုင်မိူၼ်ၵၼ်ၼႃႇဝႃႈ။ တူဝ်ယၢင်ႇမၼ်းၼႆႉ ႁဵတ်းၵၢၼ်ၼိုင်ႈလိူၼ်လႆႈ 70,000 ၼႆလႄႈၼေႃႈ ၵႃႈႁွင်ႈၼႆႉၵႂႃႇယဝ်ႉ 40,000 ၼႃႇ။ ယဝ်ႉၵေႃႈ ၵႃႈၵိၼ်ထႅင်ႈ ပေႃးဝႃႈမႃးၼပ်ႉသွၼ်ႇၵေႃႈ ၼိုင်ႈလိူၼ်ၵေႃႈတူၵ်းယူႇမွၵ်ႈ 20,000-30,000 ၸိူဝ်းၼႆႉ ၵႃႈၸိၵ်းၶိၵ်းၸွၵ်းၶွၵ်းထႅင်ႈႁဵတ်းၼႆၵေႃႈ မၼ်းၵေႃႈၼႃႇ ၼိုင်ႈလိူၼ်ၼႆႉ မၼ်းၵေႃႈတေႃႇတေပေႃးယူႇ ပေႃးၵိၼ် ပေႃးၸႂ်ႉ ပေႃးၸၢႆႇၵႂႃႇၼၼ်ႉယဝ်ႉၼေႃႈ။ လႆႈၼမ်ၵေႃႈ ၵႃႈၸႂ်ႉၸၢႆႇၵေႃႈသမ်ႉၼမ်ႁဵတ်းၼႆၼေႃႈ။ ဢၼ်ၼႆႉပဵၼ်တွၼ်ႈတႃႇၵူၼ်းတီႈမီးၵၢၼ်ငၢၼ်းႁဵတ်းၶႃႈၼႃႇ။ တွၼ်ႈတႃႇၶႃႈႁဝ်းသႂ်မွၵ်ႇႁွမ်ၼႆႉ ၶႃႈမႃးယူႇမိူင်းၼႆႉ ဝၼ်းၼႆႉသေတႃႉ တေႃႇထိုင်မိူဝ်ႈလဵဝ် ၶႃႈယင်းၶႃႈပႆႇမီးၵၢၼ်ႁဵတ်းၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၶႂ်ႈၼႄတူဝ်ယၢင်ႇမၼ်းၵွၼ်ႇၼေႃႈ။ ၵမ်းၼႆႉ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁဝ်းၶႃႈယူႇၵဵင်းမႆႇ ဢမ်ႇႁူႉၶၢဝ်ႇဝႃႈ လႆႈမီးသုၼ်ႇလိူၵ်ႈတင်ႈၸွမ်း ပေႃးပူၼ်ႉၵႂႃႇယဝ်ႉၶႃႈၼေႃႈ။ ဢူဝ်ႈ ၼၼ်ႉယဝ်ႉဝႃႈ ႁဵတ်းႁိုဝ်ၼၼ်ႉ ၶၢဝ်ႇၵေႃႈဢမ်ႇႁၼ်ဢွၵ်ႇမႃးၵႃႈႁိုဝ်ၼေႃႈ။ ၶႃႈၵေႃႈဢမ်ႇလႆႈပၵ်းတႃတူၺ်း ဢၵျွင်းဝႃႈပူၼ်ႉၵႂႃႇယဝ်ႉ။ ဢၼ်ၼႆႉၵေႃႈပဵၼ်လွင်ႈတီႈလီသေလၢႆၼႆၶႃႈၼေႃႈ။ ၼၼ်ႉယဝ်ႉ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းတူင်ႇဝူင်းႁဝ်းၶႃႈၼႆႉ သိုဝ်ႇၼႆႉ မၼ်းယင်းတိုၵ်ႉမီးဢေႇၼေႃႈ ၸွင်ႇဝႃႈၼၼ်ၶႃႈ။ သိုဝ်ႇမၢင်ဢၼ်မၢင်ဢၼ် ႁဝ်းၶႃႈၼႆႉၵေႃႈ ဢမ်ႇတၼ်းႁူႉ ဢမ်ႇတၼ်းႁၼ် ႁဵတ်းၸိူင်ႉၼႆၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈတီႈလီသေလၢႆၶႃႈၼႃႇ။ ၶႃႈႁဝ်းၼႆႉၵေႃႈ ဢမ်ႇလႆႈတိတ်းတၢမ်းပႃး ႁဵတ်းၼႆၶႃႈၼႆႉၼႃႇ။ ဢၼ်ၼႆႉၵေႃႈယွၼ်းၼွမ်းၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပီႈႁဝ်းၶႃႈတႅမ်ႈမႃး မၼ်းဢမ်ႇၸႂ်ႈၼႃႇ ဝႃႈပူၵ်းပွင်သင် တႃႇသႂ်ႇတွင်ႉသႂ်ႇသႆႈၶဝ်ၵူၺ်းဢၼ်ၼၼ်ႉ လၵ်ႉယိုဝ်းပႅတ်ႈသေၵူၼ်း။ ဢေႃႈ ၸႂ်ယဵၼ်ယဵၼ်ၶႃႈ ၸႂ်ယဵၼ်ယဵၼ်ၶႃႈ။ ၶႃႈတႄႉ ၶႃႈဢမ်ႇပၼ်ႁႅင်းႁႂ်ႈၸႂ်ႉလွင်ႈလၢႆးၵျၢမ်းၶႃႈၼေႃႈ။ ပၼ်ႁႅင်းဝႃႈ ပေႃးမီးသင်ၵေႃႈ ႁွင်ႉဢုပ်ႇၵၼ်လီလီသေၵွၼ်ႇ။ ႁွင်ႉမႃးဢုပ်ႇၵၼ်သေ ယဝ်ႉၵေႃႈထၢမ်ဝႃႈ ၼိုင်ႈ ယွၼ်ႉပိူဝ်ႈသင်လႄႈ သူၵဵပ်းငိုၼ်းၶႃႈ၊ ဢၼ်သူၵဵပ်းၼႆႉ သူတေဢဝ်ၵႂႃႇႁဵတ်းသင်ၶႃႈ၊ ယဝ်ႉသူမီးယိူင်းဢၢၼ်းၸိူင်ႉႁိုဝ်ၶႃႈ၊ သူသမ်ႉတေႁဵတ်းဢီသင်ပၼ်တွၼ်ႈတႃႇတူင်ႇဝူင်းၶႃႈ ႁဵတ်းၼႆၼၼ်ႉၼႃႇ။ ပေႃးဝႃႈသူဢမ်ႇၵဵပ်းၸိူင်ႉၼႆ လူးၸွင်ႇလႆႈႁႃႉ၊ ၵူၼ်းမိူင်းၼႆႉ ယၢပ်ႇၸိူင်ႉၼၼ်ဢေႃႈ ႁဵတ်းၼႆဢႃႈ။ ႁွင်ႉမႃးႁႅဝ်ၵေႃႈ ဢုပ်ႇဢူဝ်းၵၼ်လီလီၼႆၶႃႈၼေႃႈ၊ ယႃႇပေၸႂ်ႉလၢႆးၵျၢမ်းၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပီႈႁဝ်းၶႃႈ တႅမ်ႈမႃး လၢတ်ႈလႄႈ ဢမ်ႇၶဝ်ႈတႄႉ ၵမ်းပိူၼ်ႈတေဝႃႈ မၼ်းမီးႁၢင်ႈယဝ်ႉၼႆၼေႃႈၶႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်ဝႃႈ လီဢၢမ်းတႄႉၼေႃႈ မၢင်ပွၵ်ႈမၢင်လႂ်ၼႆႉၶႃႈၼႃႇ ၼမ်ႉၸႂ်ႁဵတ်းလူၺ်ႈသင်ၵေႃႈဢမ်ႇႁူႉၼႆၶႃႈၼေႃႈ။ ႁဝ်းတႄႉ သျႄးၵႂႃႇလၢႆလၢႆယဝ်ႉ။ ဢူဝ်း ယိၼ်းၸူမ်းၶႃႈ လႆႈထွမ်ႇလႆႈငိၼ်းၸိူင်ႉၼႆၵေႃႈ ပဵၼ်ဢၼ်မီးႁႅင်းၸႂ်တႄႉတႄႉၼႆၶႃႈၼေႃႈ။ ၶႃႈ လီတႄႉၶႃႈဢေႃႈ။ ႁဵတ်းသင်ၼႆ ဢမ်ႇဝႃႈတေပဵၼ်ၵူၼ်းတႅမ်ႈလိၵ်ႈႁႃႉ ၵူၼ်းႁွင်ႉၵႂၢမ်းႁႃႉ ၵူၼ်းႁဵတ်းၶၢဝ်ႇႁႃႉ ၵူၼ်းႁဵတ်းၶလိပ်ႉလၢႆးၵၢၼ်ႁႃႉၼႆ ပေႃးဝႃႈႁၼ် လၢႆးၵၢၼ်ၶလိပ်ႉဢၼ်ၸဝ်ႈၵဝ်ႇလႆႈတႅမ်ႈလႆႈတၢင်ႇလႆႈပိုၼ်ၽႄႈၵႂႃႇ မီးၵူၼ်းပၼ်ႁႅင်းဝႃႈသင်ဝႃႈ ႁဵတ်းၸိူင်ႉၼႆၼႆ မၼ်းၵေႃႈပဵၼ်ႁႅင်းၸႂ်ၼၼ်ႉၶႃႈၼႃႇၼေႃႈ။ တေႃႇ မၼ်းပဵၼ်ႁႅင်းၸႂ် တွၼ်ႈတႃႇၵူၼ်းၵေႃႉတီႈဢၼ်ႁဵတ်းဢွၵ်ႇမႃးႁဵတ်းၼႆႉ ပေႃးဝႃႈမီးႁႅင်းၸႂ်ၼႆၵေႃႈ ၶႂ်ႈသိုပ်ႇႁဵတ်းထႅင်ႈႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ပေႃးဝႃႈၵူၼ်းသေၵေႃႉၵေႃႉ မၢင်ၵေႃႉၼႆႉ လၵ်ႉလုတ်ႇၵႂႃႇႁဵတ်းၼႆ မိူၼ်ၸိူင်ႉၶဝ်ဢဝ်ၵႂႃႇတၢင်ႇၼၼ်ႉၼႆ ဢၼ်မၼ်းမႃးထိုင်တီႈဢၼ်ၵူၼ်းတီႈဢၼ်ႁဵတ်းမၼ်းၶႃႈၼႃႇ မၼ်းပဵၼ်ဝႆႉႁဵတ်းၸိူင်ႉၼႆၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈပၼ်ဢဵၼ်ပၼ်ႁႅင်း တီႈငဝ်ႈတိုၼ်း တီႈၵူၼ်းဢၼ်ႁဵတ်းမၼ်းတႄႉတႄႉၼႆႉ မၼ်းပဵၼ်ၵၢၼ်ၸွႆႈၵမ်ႉထႅမ်ပၼ်ႁႅင်းၸႂ် ၵူၺ်းဢမ်ႇၵႃး ၵမ်ႉထႅမ်ပၼ်ၽႃႇသႃႇလိၵ်ႈလၢႆးၵႂၢမ်းလၢတ်ႈ ႁဝ်းထႅင်ႈလူးၵွၼ်ႇယဝ်ႉၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၼႆၶႃႈ။ ပေႃးလၵ်ႉၼႆႉ ပိူၼ်ႈႁၼ်သေပဵၼ်တီႈၼႃႈလီဢၢႆတႄႉ ၸႂ်ႈယဝ်ႉၶႃႈ။ မၼ်းပဵၼ်လွင်ႈတီႈလီဢၢႆတႄႉၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ၵိူတ်ႇပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ ဢမ်ႇမျၢတ်ႈၵေႃႈ ယႃႇပေႁႂ်ႈမၼ်းသုမ်းၼႆၶႃႈၼေႃႈ။ ႁႂ်ႈမၼ်းမီးၵုင်ႇသိၵ်ႉၶႃႇၼႆၶႃႈၼႃႇ။ ပေႃးဝႃႈမႃးလၢတ်ႈၵဵဝ်ႇလူၺ်ႈလွင်ႈၵုင်ႇသိၵ်ႉၶႃႇၼႆၼႆႉ ၸွင်ႇပီႈၼွင်ႉႁဝ်းၶႃႈ ဝႆႉၼၵ်းပၵ်းၸႂ်ႁႃႉ။ ၵူၼ်းႁဝ်းၶႃႈၼႆႉ ႁဝ်းတေပဵၼ်ၵူၼ်းတီႈမီးၵုင်ႇသိၵ်ႉၶႃႇမီး မၼ်းယူႇတီႈလွင်ႈႁဵတ်းလႆႈ လွင်ႈႁဵတ်းလွင်ႈသၢင်ႈၶွင်ႁဝ်း ႁဵတ်းၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵူၼ်းယၢၼ်မိူင်းတၢင်းၼွင်ႉၶဝ်တႄႉ တႃႇဝၢၼ်ႈသူၼ်ၶိုၼ်ႈယႂ်ႇၼၼ်ႉ ဢမ်ႇမီးလွင်ႈမၵ်းၶၢၼ်းသင်ၶႃႈ။ သင်ဝႃႈ ပွင်ပဵၼ်လႆႈၼမ်လႄႈ ဢေႇ တေဢွၼ်ၵၼ်ၸွႆႈထႅမ်မိူဝ်းယူႇၶႃႈ။ ဢေႃႈ လီႁၵ်ႉတႄႉတႄႉဢေႃႈၶႃႈ။ ႁဵတ်းၼႆၼႃႇ ၵဵဝ်ႇၵပ်းလူၺ်ႈလွင်ႈဢိူင်ႇဝၢၼ်ႈပိုၼ်ႉတီႈၼႆႉၶႃႈ ႁဝ်းၵေႃႈမီးလွင်ႈပႅၵ်ႇၸႂ်ၶႃႈၼေႃႈ။ ပေႃးဝႃႈမီးလွင်ႈမၵ်းၶၢၼ်း ဢမ်ႇၼၼ်ၵေႃႈ မၼ်းမီးလွင်ႈႁႂ်ႈႁဵတ်းၸိူင်ႉၼၼ်ၸိူင်ႉၼႆ မၢင်ပွၵ်ႈမၼ်းၵေႃႈႁဵတ်းႁႂ်ႈၵူၼ်းဝၢၼ်ႈၼႆႉ ၼၵ်းၸႂ်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ဢမ်ႇမီးလွင်ႈမၵ်းၶၢၼ်းၼႆၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈမဝ်ၸႂ်ဢိတ်းၼိုင်ႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ သၢႆမွၵ်ႇႁွမ် သဵင်ၸိုၼ်ႈလီတႄႉ။ ဢေႃႈ ၸႂ်ႈၶႃႈ ယိၼ်းၸူမ်းၶႃႈ။ ပွင်ႇဝႃႈ ၶိူင်ႈၶွမ်းႁဝ်းလႅပ်ႈတေဢမ်ႇမီးလွင်ႈၶွင်ႉၶမ်ၶႃႈၼႃႇ။ မၢင်ပွၵ်ႈၼႆႉ သဵင်မၼ်းၶမ်ၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပေႃးတိုၼ်းမီးၶႄႇလုမ်ႈၾႃႉ ဢမ်ႇၵတ်းယဵၼ်လႆႈၼႆၶႃႈဝႃႈၼေႃႈ။ ဢေႃႈၶႃႈ ပေႃးဝႃႈမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈၶႄႇၼႆၶႃႈၼႃႇ ၶႃႈႁဝ်းၼႆႉၵေႃႈ ၶႂ်ႈမႃးဢုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ ယူႇမိူၼ်ၵၼ် ႁဵတ်းၼႆၶႃႈၼႃႇ။ မိူၼ်ၸိူင်ႉၼင်ႇ မိူဝ်ႈပွၵ်ႈၼိုင်ႈ တီႈဢၼ်ႁဝ်းၶႃႈမႃးဢုပ်ႇဢူဝ်းလဵပ်ႈႁဵၼ်း ယဝ်ႉၵေႃႈ ၶေႃႈၵႂၢမ်းဢၼ်ဝႃႈ ၶႂ်ႈၽၢၵ်ႇထိုင်ၵူၼ်းၼုမ်ႇ ၼႂ်းထႃႇၼႃႉတီႈႁဝ်းၶႃႈပဵၼ်ၵူၼ်းၵေႃႉၼိုင်ႈ ႁဝ်းၼႆႉၵေႃႈ ၵိုင်ႇလီလႆႈမီး မႃႇၼႃႉၼႂ်းၸႂ်။ ၵူၺ်းၵႃႈဝႃႈ မႃႇၼႃႉႁဝ်းၼႆႉ လူဝ်ႇလႆႈၸႂ်ႉႁႂ်ႈမၼ်းထုၵ်ႇမႅၼ်ႈ ယဝ်ႉၵေႃႈ ႁႂ်ႈမၼ်းမႅၼ်ႈတီႈမႅၼ်ႈတၢင်းမၼ်း ႁဵတ်းၼႆၼၼ်ႉၼႃႇ။ ၵၢၼ်တီႈႁဝ်းၶႃႈမီးလွင်ႈတၢင်းၶတ်းၸႂ်ပူၵ်းပွင် ဢမ်ႇၶျေႃႉဢမ်ႇယွမ်း ႁဵတ်းၼႆၼႆႉ မၼ်းပဵၼ်လွင်ႈလီၼၼ်ႉၶႃႈၼႃႇ။ မိူၼ်ၸိူင်ႉဝႃႈ ဝႃႈႁဝ်းၶႃႈတေႁဵတ်းတေသၢင်ႈသင်ၵေႃႈ ႁႂ်ႈမၼ်းၶိုၵ်ႉ ႁႂ်ႈမၼ်းၶႅမ်ႉ ႁဵတ်းၼႆဢႃႇ ၶႂ်ႈယွမ်း ၶႂ်ႈယွမ်းပိူၼ်ႈ ႁဵတ်းၼႆ ဢၼ်ၼႆႉ ပိူၼ်ႈၵေႃႈႁွင်ႉဝႃႈၸႂ် ပိူၼ်ႈႁွင်ႉဝႃႈၸႂ်မႃႇၼႃႉ။ တႄႇဝႃႈ ၶတ်းၸႂ်ႁႂ်ႈမၼ်းလီၼႆ ဢၼ်ၼႆႉမၼ်းပဵၼ်လွင်ႈတီႈလီဢႃႇ ၸဝ်ႈမႄႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆ တေယွၼ်းလၢတ်ႈၼႄတီႈမိူင်းၶႄႇၼႆၶႃႈၼႃႇ။ မိူဝ်ႈပွၵ်ႈၼိုင်ႈၼႆႉ ၶႃႈၼႆႉၵေႃႈ လႆႈဢုပ်ႇၸွမ်း ဢၼ်ပဵၼ်ၽူႈႁူႉၶဝ် ဢၼ်ၼႆႉတႄႉၵေႃႈ မႃးၶႆႈၼႄၵၼ်ၵွၼ်ႇၼေႃႈ။ မိူဝ်ႈၵူႈပွၵ်ႈ ၵူႈပွၵ်ႈၼႆႉ တီႈမိူင်းၶႄႇၼႆႉၶႃႈၼႃႇ ပိူၼ်ႈၵေႃႈ မိူၼ်ၸိူင်ႉဝႃႈ ပိူၼ်ႈထၢင်ႇလဵၵ်ႉၼၼ်ႉၼႃႇၼေႃႈ မိူၼ်ၼင်ႇဝႃႈ တၢင်းၵုၼ်ယူးရူပ်ႉၶဝ်သင်ၶဝ်ၸိူင်ႉၼႆ ပိူၼ်ႈၵေႃႈထၢင်ႇလဵၵ်ႉမႃးတၢင်းဢေးသျႃး။ ပေႃးဝႃႈဢေးသျႃးၼႆႉၵေႃႈ မၼ်းၵေႃႈဢမ်ႇၸႂ်ႈလႄႈဝႃႈမိူင်းၶႄႇၵူၺ်းၼေႃႈ မၼ်းၵေႃႈလၢႆလၢႆမိူင်း ဢၼ်ယူႇတၢင်းပွတ်းတွၼ်ႈၵုၼ်ဢေးသျႃး ႁဵတ်းၸိူင်ႉၼႆ ပိူၼ်ႈၵေႃႈတေၵႆႉမီးလွင်ႈထၢင်ႇလဵၵ်ႉထၢင်ႇႁၢင်ႈ ႁဵတ်းၼႆ ဢမ်ႇၸႂ်ႈ မၢင်ပွၵ်ႈမၢင်လႂ်ၼႆႉၼႃႇ။ ယဝ်ႉၵေႃႈ မိူၼ်ၸိူင်ႉၶႄႇၶဝ်ၼႆႉၵေႃႈ ၶဝ်ၵေႃႈယၢမ်ႈၺႃးယၢမ်ႈႁၢင်ႈႁဵတ်းၼႆၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ဢၼ်တီႈၶဝ်ယၢမ်ႈၺႃးပိူၼ်ႈထၢင်ႇလဵၵ်ႉသင်သင်ၼႆႉ ၶဝ်ဢမ်ႇလႆႈႁဵတ်းႁႂ်ႈၸႂ်ၶဝ်ဢူၼ်ႈၼူၼ်း ႁဵဝ်ႇၵေႃႈ မိူၼ်ၼင်ႇၸႂ်လဵၵ်ႉၸႂ်ၼွႆႉၵႂႃႇၶႃႈၼႃႇ။ တႄႇဝႃႈၶဝ်လုၵ်ႉၶိုၼ်ႈ ႁဵဝ်ႇၵေႃႈၶတ်းၸႂ်သေလႄႈ ႁဝ်းၶႃႈတေႁၼ်လႆႈဝႃႈ ၶႄႇၶဝ်ၼႆႉ ၶဝ်ႁဵတ်းသင်ၵေႃႈ ဢူဝ်ႈႁူဝ်ႈ မၼ်းယိင်ႈယႂ်ႇဢလင်ႇၵၢၼ်ႇ ၼၼ်ဝႃႈၼႆ ပေႇၸႂ်ၶႃႈၼႃႇ။ မိူၼ်ၼင်ႇသဵၼ်ႈတၢင်းၼႆႉၵေႃႈ ၵႂၢင်ႈပေႇၸႂ် ယဝ်ႉၵေႃႈ ၸူင်ၶဝ်ႈၵႂႃႇၼႂ်းႁူၺ်ႈၼႂ်းလွႆ သဵၼ်ႈတၢင်းၼႆႉ သိုဝ်ႈသႅတ်ႈၶႃႈၼေႃႈ။ မိူဝ်ႈဝၼ်းၼၼ်ႉၶႃႈၼႆႉၵေႃႈ လႆႈၵႂႃႇႁၼ်မႃးၵပ်းတႃ ႁဵတ်းၼႆၼႃႇ ၶဝ်ၶပ်းၶိုင်ပၼ်လွင်ႈၶိုၼ်ႈယႂ်ႇမႂ်ႇသုင် ႁဵတ်းၸိူင်ႉၼႆႁေလႄႈ မိူဝ်ႈလဵဝ်ၼႆႉ ၶဝ်ယဵၼ်းပဵၼ်ၵႂႃႇ မၢႆထီႉသွင်ၶွင်လူၵ်ႈယဝ်ႉၼႃႇ။ ၽိဝ်ႉၽိဝ်ႉၽိဝ်ႉၼႆႉ ၶိုၼ်ႈမႃးၼႆႉ ဢမ်ႇႁိုင်သင်ဝႃႈၼႆ။ ဢၼ်ၼႆႉ ၽူႈႁူႉၶဝ်ပၼ်လၢတ်ႈၼေႃႈ ဢမ်ႇႁိုင်သင်ၼႆ ၶဝ်ၵေႃႈၵိုင်ႉၵၢင်ႉ ႁဵဝ်ႇၵေႃႈ ၶိုၼ်ႈယႂ်ႇမႂ်ႇသုင်မႃး ႁေလႄႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ဢၼ်ႁဵတ်းဢွၵ်ႇလူတ်ႉၶိူင်ႈဝႃႈ ႁဵတ်းဢွၵ်ႇၵႃးဝႃႈ ႁဵတ်းဢွၵ်ႇၾူၼ်းဝႃႈ ႁဵတ်းဢွၵ်ႇၵူႈသမ်ႇသႅၼ်းပိူင် ၶဝ်ၵေႃႈၶတ်းၸႂ်ႁဵတ်းႁင်းၵူၺ်း။ မိူၼ်ၸိူင်ႉမိူဝ်ႈလဵဝ် ဢၼ်သူင်ႇၵူၼ်းၵႂႃႇၼိူဝ်ၵၢင်ႁၢဝ်ၼႆႉၵေႃႈ ၶဝ်ၵေႃႈသူင်ႇၶိုၼ်ႈၼႆလႄႈၼႆႉၼႃႇ ၶႄႇၶဝ်ၼႆႉၼႃႇ။ ဢၼ်ၼႆႉတႄႉၵေႃႈ ႁဝ်းဢမ်ႇၸႂ်ႈလႄႈဝႃႈ မႃးဢၢမ်းပိူၼ်ႈၼေႃႈ ၵေႃႈမႃးတႅၵ်ႈၼိူင်းၼႄ ႁဵတ်းၼႆၼၼ်ႉၶႃႈၼႃႇ။ ႁေလႄႈ ၶႄႇၼႆႉသမ်ႉ တီႈမိူင်းၶႄႇၼႆႉ သမ်ႉၵူၼ်းၼမ်ႁႅင်းၼႃႇၶႃႈၼေႃႈ။ ၵူၼ်းၼႆႉ မၼ်းၼမ်ႁႅင်းၼႃႇၼႆႁေလႄႈ မၼ်းၵေႃႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း မၢင်ၵေႃႉ တီႈဢၼ်လႆႈလီလႆႈပဵၼ် ၶိုၼ်ႈယႂ်ႇမၼ်းၵေႃႈမီးၵူၺ်းၼႃႇ။ မၢင်ၵေႃႉၵေႃႈ သမ်ႉလႆႈၵႂႃႇယူႇတၢင်ႇဝၢၼ်ႈတၢင်ႇမိူင်းၼႆ ၸိူင်ႉႁဝ်းႁၼ်ၵၼ် ၵူႈမိူဝ်ႈၵူႈဝၼ်းၼႆႉၶႃႈ။ မၼ်းၵေႃႈမီးၸွတ်ႇမီးၸေး ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလၢႆၶႃႈ။ ပေႃးဝႃႈၼႂ်းတွၼ်ႈဢုပ်ႇဢူဝ်းၼႆတႄႉ ၶေႃႈမုၼ်းမၢင်မဵဝ်းမဵဝ်းၼႆႉ မၼ်းၵေႃႈဢမ်ႇလႆႈဝၢင်းၽႅၼ်ဝႆႉႁႃႉ ၵေႃႈမၼ်းၵေႃႈႁမ်ႉဢွၵ်ႇမႃးပႃးႁႄႉၼႆၼေႃႈ။ မီးၽႂ်လႆႈထွမ်ႇတေႃႇပေႃးယဝ်ႉၽွင်ႈ ပၼ်မႃးၼိုင်ႈၽွင်ႈၶႃႈ။ ပီႈၼွင်ႉၶႃႈ တီႈဢၼ်လႆႈၸႂ်ထွမ်ႇၼႂ်းတွၼ်ႈဢုပ်ႇဢူဝ်းတႄႉ တေႁူႉယင်းၵေႃႈ လၢႆလွင်ႈလၢႆတၢင်းပႃးၼႆၶႃႈၼေႃႈ။ မၢင်ပွၵ်ႈၼႆႉ လႆႈႁၢင်ႈႁႅၼ်းမႃးႁႄႉၵေႃႈ လၢတ်ႈၵႂႃႇပႃးၸွမ်း ႁဵတ်းၸိူင်ႉၼႆၼႃႇ။ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ ဢေႃႈ မႂ်ႇသုင်ၶႃႈ။